သုမ်းၶႃႈ။ တူဝ်ၼပ်ႉ ႁႅင်းထၢတ်ႈ ႁႅင်းထၢတ်ႈတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ 7007 မိူၼ်ၵၼ်ၶႃႈ။ တူဝ်ၼပ်ႉ 70 တူဝ်ၼပ်ႉ 07 ၵေႃႉလႂ်လႄႈ ၸႂ်ႉယူႇၼႂ်းမၢႆၸၢၵ်ႈလၢတ်ႈ လႆႈဝႃႈပဵၼ်ၵူၼ်းဝူၼ်ႉၼမ် ပဵၼ်ၵူၼ်းၸဵၼ်းၸႃးၼမ် ပဵၼ်ၵူၼ်းဢၼ် ၼူၵ်ႉၼႃၼေႃႈ ၼူၵ်ႉၼႃ ၼႃထိုဝ် လိူဝ်ပိူၼ်ႈဢႃႉ ပဵၼ်ၵူၼ်းဢၼ်ၼူၵ်ႉၼႃ ၼႃထိုဝ်လိူဝ်ပိူၼ်ႈ ယဝ်ႉၵေႃႈ ပဵၼ်ၵူၼ်းဢၼ်ဢမ်ႇမေႃပွႆႇ ဢမ်ႇမေႃပွႆႇဝၢင်း မီးလွင်ႈသင်ၵေႃႈ ၵဵပ်းမႃးဝူၼ်ႉ ၵဵပ်းမႃးၸဵၼ်းၸႃး ၵဵပ်းမႃးသႂ်ႇဝႆႉၼႂ်းၵွၵ်းႁူဝ် ၵဵပ်းမႃးသႂ်ႇဝႆႉၼႂ်းဢူၵ်းၼႂ်းၸႂ် သမ်ႉပေႃးၼၵ်းတိုၵ်းၵိုၵ်းၼႃႇ။ ၵူၼ်းလႂ်ၵေႃႉလႂ်လႆႈယူႇၸမ်ၼႆၵေႃႈ ပႃးၵေႃႉၼၼ်ႉ တူဝ်ၼၵ်း ၼၵ်းတူဝ်ၼၵ်းၸႂ်ၵႂႃႇၸွမ်း လွင်ႈတၢင်းဝူၼ်ႉ လွင်ႈတၢင်းဝူၼ်ႉၼမ် ၸဵၼ်းၸႃးၼမ် လႄႈ ၵူၼ်းယူႇၸမ် သမ်ႉပေႃးလႆႈၼၵ်းၸွမ်း လွင်ႈတုၵ်ႉၶ ႁိူဝ်ႉၸႂ် ယၢပ်ႇၸႂ် လွင်ႈၼၵ်းၸႂ်ၼၼ်ႉၼႃႇ သမ်ႉပေႃးပႃးပိူၼ်ႈၼၵ်းၸွမ်းၼႃႇ ပႃးပိူၼ်ႈလႆႈၼၵ်းၸွမ်း။ လွင်ႈသင်ၵေႃႈလီၼႃႇ ၼၵ်းၵေႃႈဢဝ် မဝ်ၵေႃႈသူႈ ၼႃႇ ထူၼ်ႈၼႃႇ ပေႃးလွင်ႈ ထူၼ်ႈ ဢူတ်းထူၼ်ႈၼႃႇ ဢူတ်းထူၼ်ႈၼႃႇ ၵေႃႈ လႅတ်ႇၵေႃႈလႆႈ ၽူၼ်ၵေႃႈလႆႈ မႆႈၵေႃႈလႆႈ ၵတ်းၵေႃႈလႆႈၼႃႇ တိုၼ်းပဵၼ်ၵူၼ်းတီႈ မိူၼ်မၢၵ်ႇႁိၼ်ၼၼ်ႉၼႃႇၼေႃႈ။ ပဵၼ်ၵူၼ်းမိူၼ်မၢၵ်ႇႁိၼ် လႅတ်ႇမႃး လႅတ်ႇမႃးၵေႃႈမီးၵႃႈၼၼ်ႉၼႃႇ ၽူၼ်မႃးၵေႃႈမီးၵႃႈၼၼ်ႉၼႃႇၼေႃႈ ပဵၼ်ၵူၼ်းမၢၵ်ႇႁိၼ်။ ၵူၼ်းၸႂ်ႉတူဝ်ၼပ်ႉ 7007 ၼႆႉ တၢင်းပဵၼ်ဢၼ်ၵႆႉပဵၼ်ၵေႃႈပဵၼ် လုပ်ႇၵပ်း လုပ်ႇတေႃႇ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ လုပ်ႇၸဵပ်း ဢဵၼ်ၸဵပ်းၼႃႇ လုပ်ႇၸဵပ်း ၸဵပ်းလုပ်ႇ ၸဵပ်းဢဵၼ် ၸဵပ်း လုပ်ႇၵပ်း လုပ်ႇတေႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ဢၼ် သမ်ႉပေႃးလႆႈတုၵ်ႉၶ ယွၼ်ႉတၢင်းဢၼ်ပဵၼ်လုပ်ႇၸဵပ်း ဢဵၼ်ၸဵပ်း လႄႈ မၢင်ၵေႃႉၵေႃႈ ဝူၼ်ႉၼမ် ၸဵၼ်းၸႃးၼမ် ၵွပ်ႈပိူဝ်ႈပဵၼ်လုပ်ႇၸဵပ်း ဢဵၼ်ၸဵပ်း ဢမ်ႇႁူႉၸၵ်းႁၢႆ ထိုင်ပဵၼ် မၢင်ၵေႃႉၵေႃႈ ပဵၼ်တၢႆၽၢၵ်ႇ ပဵၼ်တၢႆၽၢၵ်ႇ ယွၼ်ႉဝူၼ်ႉၼမ် ၸဵၼ်းၸႃးၼမ်။ ပေႃးႁဝ်းဝူၼ်ႉၼမ် ၸဵၼ်းၸႃးၼမ် ပေႃးႁဝ်းဢမ်ႇမေႃပွႆႇဝၢင်း ပေႃးႁဝ်းဢမ်ႇမေႃပွႆႇ ဢမ်ႇမေႃဝၢင်း မိူၼ်ႁဝ်းဢဝ်မၢၵ်ႇႁိၼ်သႂ်ႇတီႈႁၢပ်ႇႁဝ်းၼႃႇ ၼၵ်းၵႂႃႇတင်းဝၼ်းတင်းၶိုၼ်းၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မီးလွင်ႈသင်ၵေႃႈ ႁႂ်ႈမေႃပွႆႇဝၢင်း။ ၵူၼ်းၸႂ်ႉတူဝ်ၼပ်ႉ 7007 ၼႆႉ ပဵၼ်ၵူၼ်းဢၼ်တီႈ ဢမ်ႇမေႃပွႆႇဝၢင်းၼႃႇ။ ပေႃးယိၼ်းသင်ၵေႃႈ ၵဵပ်းမႃးသႂ်ႇၼႂ်းႁူဝ် ၵဵပ်းမႃးသႂ်ႇၼႂ်းဢူၵ်း ၵဵပ်းမႃးသႂ်ႇၼႂ်းၸႂ် ၼၵ်းတိုၵ်းၵိုၵ်းဝႆႉ ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉတူဝ်ၼပ်ႉ 7007 ၼႃႇ။ ၽႂ်ယႃႇပေၸႂ်ႉလႃးလႃး။ ပေႃးၽႂ်မီးၸႂ်ႉ တိုၵ်ႉမီးဝႆႉၼႂ်းမၢႆၸၢၵ်ႈလၢတ်ႈၽႂ် မၢႆၽူင်းၽႂ်ၵေႃႈ လႅၵ်ႈၵႂႃႇႁေလႃႈၼႃႇ လႅၵ်ႈပႅတ်ႈႁေ ႁႃဢၼ်မႂ်ႇမၼ်းၼႃႇၼႃႇ။ တူဝ်ၼပ်ႉ 7 ၼႆႉ ဢၼ်တႆးၵေႃႉမၼ်းပဵၼ် 789 8789 ၼၼ်ႉၼႃႇ တႆးၵေႃႉ။ ပေႃးမီးတူဝ် 7 ၼႆ တေလႆႈပဵၼ် 8789 ဢၼ်ၼၼ်ႉၵေႃႈ 789 ၼၼ်ႉၼႃႇ တႆးၵေႃႉမၼ်း ဢၼ်လီ။ ပေႃးမီး 70 ၼႆ တေတိုၼ်းလီၼႃႇ တိုၼ်းလီ ႁႂ်ႈဝႄႈၵႆၵႆဢႃႉၼႃႇ။ ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။